ၶမ်ႈၼႆႉ ယႃႇလိုမ်းယွၼ်းသူးပၼ်ပေႃႈမႄႈ ႁႂ်ႈလႆႈၽွၼ်းလီဢၼ်ယႂ်ႇသုတ်း ၼႂ်းၸၢတ်ႈပၢၼ်ၸဝ်ႈၵဝ်ႇ။ ၽွၼ်းလီဢၼ်ယႂ်ႇသုတ်း တႄႇတီႈၸႂ်လုၵ်ႈ ဢၼ်ဢမ်ႇလိုမ်းၵုင်ႇမုၼ်ပေႃႈမႄႈ ဢေႃႈၶႃႈ။ မႂ်ႇသုင်ၶႃႈ ၽူႈထွမ်ႇငိၼ်းတင်းသဵင်ႈ။ ၶမ်ႈၼႆႉ ပဵၼ်ၶမ်ႈၶိုၼ်းဢၼ်လမ်ႇလွင်ႈသေပိူၼ်ႈ ဢၼ်ႁဝ်းတေႁူမ်ႈၸႂ်ၵၼ် ၽႃႇဝၼႃႇပၼ်ပေႃႈမႄႈ ၽူႈဢၼ်မီးၵုင်ႇမုၼ်သုင်သုတ်း ၼႂ်းၸၢတ်ႈပၢၼ်ႁဝ်း။ ၵၢၼ်ၶုၵ်းၶူၼ်ႉဝူၼ်ႉထိုင်ၵေႃႉပဵၼ်ပေႃႈမႄႈ တင်ႈၸႂ်ႁဵတ်းလွင်ႈလီပၼ်ပေႃႈမႄႈ သွၼ်ပဵၼ်လွင်ႈလီငၢမ်း ဢၼ်ၵူႈသႃႇသၼႃႇသွၼ်။ ၼႂ်းတၢင်းၽြႃးပုတ်ႉထသႃႇသၼႃႇ သွၼ်လႆႈဝႃႈ ပဵၼ်ပိုၼ်ႉထၢၼ်ၵူၼ်းလီ လႄႈ ၽွၼ်းလီၵုသူဝ်ႇ ဢၼ်ႁူႉၵုင်ႇမုၼ်ၼႆႉ တေယိင်ႈယႂ်ႇလိုၵ်ႉလိူဝ်သေတၢင်ႇလွင်ႈ။ လၢႆၵေႃႉတေယၢမ်ႈလႆႈငိၼ်းၵႂၢမ်းဝႃႈ ႁဵတ်းၵုသူဝ်ႇၽွၼ်းလီပၢၵ်ႇပွၵ်ႈ ၵူၺ်းပႆႇတၼ်းႁဵတ်းလွင်ႈလီပၼ်ပေႃႈမႄႈပွၵ်ႈလဵဝ်ၵူၺ်း။ ၼႄပၼ်လႆႈဝႃႈ ပေႃႈမႄႈပဵၼ်ၵုသူဝ်ႇဢၼ်ယိင်ႈယႂ်ႇၶွင်လုၵ်ႈလၢင်း ႁိုဝ်မၢင်ၵေႃႉႁွင်ႉဝႃႈ ပေႃႈမႄႈပဵၼ်ငဝ်ႈႁၢၵ်ႈၵုင်ႇမုၼ်ၼၼ်ႉယဝ်ႉ။ ပဵၼ်မေႃႇၵိူတ်ႇၵၢၼ်ၵုသူဝ်ႇဢၼ်ယႂ်ႇၼမ်ယဝ်ႉ။ ၸၢမ်းဝူၼ်ႉတူၺ်းၶႃႈလူးဝႃႈ ၸၢတ်ႈပၢၼ်ႁဝ်းဢၼ်ပူၼ်ႉမႃး မႄႈႁိူဝ်ႉတႃႇၼိူဝ်ၵၢၼ်လဵင်ႉလူလုမ်းလႃးႁဝ်း တႄႇတီႈမႄႈပႃးတွင်ႉ 9 လိူၼ် ပႃးတင်းမိူဝ်ႈပေႃႈမႄႈပုတ်ႈၵၼ်လေႃႇဝၼ်းယေႃႉႁဝ်း မိူဝ်ႈၵၢင်ၶိုၼ်း ယွမ်းဢိုပ်းတႃၼွၼ်း ပုၼ်ႈတႃႇႁဝ်းတေၼွၼ်းလပ်း မၢင်ပွၵ်ႈပွႆႇပႅတ်ႈတၢင်းသိူဝ်းၸႂ်တူဝ်ၵဝ်ႇ ၶတ်းၸႂ်ၵမ်ႉထႅမ်ပၼ်လုၵ်ႈလၢင်း ၵူႈလွင်ႈ။ ပေႃႈမႄႈဝႆႉမိူၼ်ၼင်ႇၽြႃးၶွင်လုၵ်ႈလၢင်းယဝ်ႉ ဢၼ်ႁၵ်ႉလႄႈမဵတ်ႉတႃႇတေႃႇလုၵ်ႈ ဢမ်ႇမီးတီႈသုတ်းသဵင်ႈလႆႈ။ ၵၢင်ၶမ်ႈၶိုၼ်းၼႆႉ ႁဝ်းၶႃႈတေမႃးၼင်ႈသမႃႇထိ ၽႃႇဝၼႃႇ တွပ်ႇတႅၼ်းၵုင်ႇမုၼ်ၸဝ်ႈတင်းသွင် ပဵၼ်တိုဝ်ႉတၢင်းဢၼ်လီ ဢၼ်ႁဝ်းတေလႆႈႁဵၼ်းႁူႉ လွင်ႈႁူႉၵုင်ႇမုၼ်။ ၽြႃးပဵၼ်ၸဝ်ႈႁေႃးဝႆႉဝႃႈ ၵူၼ်းႁဝ်း ဢမ်ႇမီးဝၼ်းတွပ်ႇတႅၼ်းၵုင်ႇမုၼ်လႆႈမူတ်းၼၼ်ႉ ၵေႃႈပဵၼ်ပေႃႈမႄႈ။ ပုတ်ႉထၸဝ်ႈၼႄပိူင်တႅၵ်ႈ ႁဝ်းသင်ႁဝ်းမႅၵ်ႇမႄႈဝႆႉဝႃႇၽၢႆႇၼိုင်ႈလႄႈ မႅၵ်ႇပေႃႈဝႆႉထႅင်ႈဝႃႇၽၢႆႇၼိုင်ႈ ႁႂ်ႈၸဝ်ႈၶီႇလင်ႁဝ်းၵႂႃႇၵႂႃႇမႃးမႃး သွမ်ႈၶဝ်ႈသွမ်ႈၼမ်ႉ မႅၵ်ႇဝႆႉတီႈမႃႁဝ်းထိုင် 100 ပီ ႁဵတ်းၼၼ်ၵေႃႈ တင်းၸၢတ်ႈပၢၼ် ယင်းပႆႇတွပ်ႇတႅၼ်းၵုင်ႇမုၼ်ၸဝ်ႈလႆႈမူတ်း။ ယွၼ်ႉပေႃႈမႄႈမီးၵုင်ႇမုၼ်ဢၼ်ယိင်ႈယႂ်ႇ ဢၼ်ၼပ်ႉဢမ်ႇလႆႈ ၸဝ်ႈပၼ်ဢသၢၵ်ႈလႄႈလဵင်ႉလူ ၸီႉၼႄပၼ်တၢင်းႁဝ်း ပေႃးၼင်ႈၵႅင်ႈၵၢၼ်တွပ်ႇတႅၼ်းၵုင်ႇမုၼ်ပေႃႈမႄႈ ထိုင်တေလဵၵ်ႉၼွႆႉၵေႃႈ သွၼ်ဝႃႈပဵၼ်ၵုသူဝ်ႇဢၼ်ယိင်ႈယႂ်ႇလႄႈ မီးၽွၼ်းလီတေႃႇၸၢတ်ႈပၢၼ်တူဝ်ၵဝ်ႇယႂ်ႇလူင်။ ၶမ်ႈၶိုၼ်းၼႆႉ ႁဝ်းမႃးပႃးၵၼ်ၽႃႇဝၼႃႇ ပုၼ်ႈတႃႇတေသူင်ႇပၼ်ပေႃႈမႄႈ သၢင်ႈၵုသူဝ်ႇဢၼ်ယိင်ႈယႂ်ႇဝႆႉ ၸဝ်ႈတေလၢတ်ႈလႆႈဝႃႈ ၼႆႉပဵၼ်ၵုသူဝ်ႇဢၼ်ယိင်ႈယႂ်ႇသုတ်းၼႂ်းၸၢတ်ႈပၢၼ်ထႅင်ႈလွင်ႈၼိုင်ႈ ယွၼ်ႉပဵၼ်ၵၢၼ်ႁဵတ်းလွင်ႈလီၵႅင်ႈၵၢၼ်လႄႈ ႁူႉၵုင်ႇမုၼ်လေႃးၵၼ်။ ၽူႈထွမ်ႇငိၼ်းတင်းသဵင်ႈ ႁၢင်ႈႁႅၼ်းၸႂ်ႁႂ်ႈၽွမ်ႉ ၽုၺ်ႇၸႂ်ႁႂ်ႈၵႂၢင်ႈ ယွၼ်းႁႂ်ႈဝူၼ်ႉထိုင်ၵုင်ႇမုၼ်ပေႃႈမႄႈ ၵႂႃႇၽွမ်ႉၽွမ်ႉၵၼ်လႄႈ မႃးႁူမ်ႈၽႃႇဝၼႃႇၵႂႃႇၸွမ်းၵၼ် ၼႂ်းၶမ်ႈၶိုၼ်းၼႆႉ။ လၢႆၵေႃႉတေထၢင်ႇထိမ်ဝႃႈ ၽႃႇဝၼႃႇပၼ်ပေႃႈမႄႈ မၢႆၵႂၢမ်းဝႃႈၸိူင်ႉႁိုဝ်။ တေပဵၼ်ၵၢၼ်ၼင်ႈသမႃႇထိ ၸွမ်းလူၺ်ႈမီးၸေႇတၼႃႇ ၽႄမဵတ်ႉတႃႇ ၵႂႃႇပၼ်ပေႃႈမႄႈၸဝ်ႈၵဝ်ႇ တင်းတီႈယင်းမီးဢသၢၵ်ႈယူႇႁိုဝ် ဢမ်ႇၼၼ် ဢမ်ႇမီးဢသၢၵ်ႈၵေႃႈယဝ်ႉ။ ၵၢၼ်ၽႃႇဝၼႃႇၼႂ်းပုတ်ႉထၽႃႇသႃႇ ဢမ်ႇလႆႈပဵၼ်ၵၢၼ်ဝႆႈယွၼ်းမဵဝ်းလဵဝ်ၵူၺ်း မၢႆထိုင်ၵၢၼ်ၽိုၵ်းၸႂ်ၼင်ႈသမႃႇထိ ဝႆႉၸႂ်ႁႂ်ႈယဵၼ်။ ပေႃးၸိူင်ႉၼၼ် ၵၢၼ်ၽႃႇဝၼႃႇပၼ်ပေႃႈမႄႈ ပဵၼ်ၵၢၼ်ၽိုၵ်းၸႂ်ဝႆႉဝၢင်းၸႂ်ႁဝ်း ႁႂ်ႈပဵၼ်မႃးလွင်ႈၸႂ်ယဵၼ် ပဵၼ်ၵၢၼ်ၵုသူဝ်ႇလႄႈ ၽႄမဵတ်ႉတႃႇတင်းသဵင်ႈ ပၼ်ပေႃႈမႄႈ။ ပေႃႈမႄႈမိူၼ်ၼင်ႇႁဝ်းသၢင်ႈသႅင်လႅင်းၼႂ်းၸႂ်တူဝ်ၵဝ်ႇလႄႈ ယင်းယိုၼ်ႈသႅင်ၼၼ်ႉပၼ်ၸဝ်ႈ ပဵၼ်ၶူဝ်းတွၼ်ႈတၢင်းၸႂ်ဢၼ်လိုၵ်ႉလမ်ႇလိူဝ်သေတၢင်ႇလွင်ႈ ပုၼ်ႈတႃႇပေႃႈမႄႈဢၼ်မီးဢသၢၵ်ႈယူႇ။ ၵၢၼ်တီႈလုၵ်ႈဝၢႆႇမႃးႁဵတ်းၵႅင်ႈၵၢၼ်လီ တေႁဵတ်းႁႂ်ႈၸဝ်ႈယိၼ်းလီလႄႈ ႁၼ်လႆႈဝႃႈလုၵ်ႈပဵၼ်ၵူၼ်းလီ မီးသိၼ်ထမ်းၼႆၵေႃႈ သွၼ်ဝႃႈပဵၼ်ၵၢၼ်တွပ်ႇတႅၼ်းထႅင်ႈလွင်ႈၼိုင်ႈ။ လၢႆပွၵ်ႈမိူဝ်ႈႁဝ်းၼင်ႈသမႃႇထိၽႃႇဝၼႃႇယူႇတီႈႁိူၼ်းယဵၼ်ယဵၼ် တေႁဵတ်းငဝ်းလၢႆးၼႂ်းႁိူၼ်းလီၶိုၼ်ႈမႃး။ ပေႃႈမႄႈလီၸႂ်ၵႂႃႇၸွမ်း ယွၼ်ႉလုၵ်ႈဢမ်ႇဢွၵ်ႇၵႂႃႇႁၢႆႉမိူၵ်ႈတီႈလႂ်။ ၵၢၼ်ၽႃႇဝၼႃႇၶွင်ႁဝ်း ယင်းမီးၽွၼ်းတေႃႇၸႂ်ပေႃႈမႄႈ ၸွမ်းလူၺ်ႈၽႄမဵတ်ႉတႃႇ ၵႂႃႇထိုင်ၸဝ်ႈယင်းႁပ်ႉႁူႉလႆႈၽွၼ်းလီၵုသူဝ်ႇ ဢၼ်ႁဝ်းတင်ႈၸႂ်သူင်ႇပၼ်။ ၼႂ်းလွင်ႈဢၼ်ပေႃႈမႄႈႁဝ်းလႆႈတၢႆၵႂႃႇယဝ်ႉ ၵၢၼ်ၽႃႇဝၼႃႇ သူင်ႇမဵတ်ႉတႃႇပၼ်ၸဝ်ႈ ယိင်ႈတေမီးၵႂၢမ်းမၢႆတေႃႇ လၢႆၵျွင်းတေသွၼ်ပၼ်ပီႈၼွင်ႉ သူင်ႇမဵတ်ႉတႃႇပၼ်ၽူႈဢၼ်သဵင်ႈတၢႆၵႂႃႇယဝ်ႉ ဝၢႆးသေၼၼ်ႉ ပီႈၼွင်ႉသူင်ႇမဵတ်ႉတႃႇယဝ်ႉ ၶဝ်တေၼင်ႈသမႃႇထိ ႁိုဝ် ၽႃႇဝၼႃႇ။ မိူဝ်ႈႁဵတ်းၵုသူဝ်ႇၼၼ်ႉ တေမီးလွင်ႈယုမ်ႇယမ်ဝႃႈ ဝိၺိၺ်ႇၵူၼ်းဢၼ်တၢႆၵႂႃႇယဝ်ႉ ၶဝ်တေႁပ်ႉႁူႉလႆႈၽွၼ်းလီၵုသူဝ်ႇၼၼ်ႉတႄႉသေ ႁဵတ်းႁႂ်ႈၶဝ်မီးတၢင်းသိူဝ်းလႄႈ ပူၼ်ႉတုၵ်ႉၶလႆႈ။ ဢမ်ႇၼၼ် သင်ၶဝ်တၢႆၵႂႃႇထူပ်းတီႈသုင်ယူႇယဝ်ႉ သုင်လိူဝ်သေတႃႇတေႁပ်ႉၽွၼ်းလီလႆႈ။ ၵၢၼ်တီႈႁဝ်းဝူၼ်ႉထိုင်ၶဝ်ၸွမ်းလူၺ်ႈၸႂ်မီးၵုသူဝ်ႇလႄႈ ၽႄမဵတ်ႉတႃႇပၼ်ၶဝ် ၵေႃႈၼပ်ႉဝႃႈပဵၼ်ၽွၼ်းလီဢၼ်ယိင်ႈယႂ်ႇ ယွၼ်ႉပိူဝ်ႈၵၢၼ်ၾၢင်ႉၸႂ်ႁဝ်း။ ၵူၺ်းဝႃႈ ႁႂ်ႈမေႃႁူႉၵုမ်ႇမုၼ်လႄႈ ဝႆႉတူဝ်ယူႇၼႂ်းလွင်ႈလီငၢမ်း ပွင်ႇဝႃႈ ၵၢၼ်ၽႃႇဝၼႃႇ ၽိူဝ်ႇပၼ်ပေႃႈမႄႈ ပဵၼ်ၵၢၼ်ႁဵတ်းလွင်ႈလီတၢင်းၸႂ်လႄႈ မွပ်ႈၽွၼ်းလီၼၼ်ႉပၼ်ပေႃႈမႄႈ ပဵၼ်ၵၢၼ်တွပ်ႇတႅၼ်းၵုမ်ႇမုၼ် ၽၢင်ႁၢင်ႈၵၢၼ်လွင်ႈႁဵတ်းသၢင်ႈလႄႈ မီးၽွၼ်းၶၢဝ်းႁိုင် တၢင်းၸႂ်ႁဝ်းလႄႈ တေႃႇၽူႈႁပ်ႉလူၺ်ႈပေႃႈမႄႈၶွင်ႁဝ်း။ ၽွၼ်းလီၵုသူဝ်ႇဢၼ်လႆႈတီႈၽႃႇဝၼႃႇပၼ်ပေႃႈမႄႈ ပုတ်ႉထသႃႇသၼႃႇ ၼပ်ႉဝႃႈပဵၼ်ၵၢၼ်တွပ်ႇတႅၼ်းၵုမ်ႇမုၼ်ပေႃႈမႄႈ ပဵၼ်မႁႃႇၵုသူဝ်ႇ ဢၼ်ႁႃတီႈတႅၵ်ႈၼိုင်ႈဢမ်ႇလႆႈ။ မီးၵၢၼ်ယုၵ်ႉယွင်ႈၵူၼ်းလုမ်းလႃး တူၺ်းထိုင်ပေႃႈမႄႈဝႃႈ ပဵၼ်ၵူၼ်းဢၼ်မီးပိင်ႇၺႃႇ။ ၽြႃးပဵၼ်ၸဝ်ႈလၢတ်ႈဝႆႉဝႃႈ ၵၢၼ်တီႈလဵင်ႉလူပေႃႈမႄႈ ပဵၼ်ၽိင်ႈထုင်းၵူၼ်းမီးပိင်ႇၺႃႇ။ မိူဝ်ႈႁဝ်းတင်ႈၸႂ်ၽႃႇဝၼႃႇလႄႈ ႁဵတ်းၵုသူဝ်ႇသေဢၼ်ဢၼ်ပၼ်ပေႃႈမႄႈ ၵေႃႈမိူၼ်ၼင်ႇဝႃႈ ႁဝ်းၵႂႃႇၸွမ်းႁွႆးတိၼ်လွင်ႈထုၵ်ႇမႅၼ်ႈၼၼ်ႉယဝ်ႉ။ ၽွၼ်းလီၵုသူဝ်ႇဢၼ်ႁဝ်းလႆႈၽႃႇဝၼႃႇပၼ်ပေႃႈမႄႈ မီးယူႇသွင်လွင်ႈ။ လွင်ႈထီႉၼိုင်ႈ ပဵၼ်ၵုသူဝ်ႇၽွၼ်းလီ ဢၼ်ႁဝ်းၽႃႇဝၼႃႇ ၵူၺ်းၵၢၼ်ၼင်ႈသမႃႇထိၽႃႇဝၼႃႇ ပဵၼ်ၽွၼ်းၵုသူဝ်ႇဢၼ်သုင်သုတ်းယဝ်ႉ။ သွၼ်ဝႃႈပဵၼ်ၵၢၼ်ၽိုၵ်းၸႂ်ၽႃႇဝၼႃႇ ပဵၼ်ၵၢၼ်ႁူႉၵုမ်ႇမုၼ်ယႂ်ႇဢၼ်ၼိုင်ႈ ၼႂ်းသၢမ်လွင်ႈ။ ၼႂ်းၵၢၼ်တႃႇၼ သီႇလ ၽႃႇဝၼႃႇ ပဵၼ်ၵုသူဝ်ႇၵုမ်ႇမုၼ်ဢၼ်ယႂ်ႇလူင်ဢၼ်ၼိုင်ႈ ယွၼ်ႉၵၢၼ်သုၵ်ႈလၢင်ႉၸႂ်ႁႂ်ႈၽိူၵ်ႇၸိုၼ်ႈၶၢဝ်သႂ်။ လွင်ႈထီႉသွင် ၽွၼ်းလီၵုသူဝ်ႇဢၼ်ႁူႉၵုမ်ႇမုၼ်ပေႃႈမႄႈ မီးတေႃႇပေႃႈမႄႈ။ ၽြႃးပဵၼ်ၸဝ်ႈသွၼ်ဝႆႉဝႃႈ ပဵၼ်ၽွၼ်းလီၵုသူဝ်ႇထႅင်ႈလွင်ႈၼိုင်ႈ ၼႂ်းၽွၼ်းလီၵုသူဝ်ႇတင်းမူတ်း။ မိူၼ်ၼင်ႇႁဝ်းလၢတ်ႈယဝ်ႉဝႃႈ ႁဵတ်းၽွၼ်းလီၵုသူဝ်ႇ ၸိူင်ႉႁိုဝ်ၵေႃႈယဝ်ႉ ဢမ်ႇပဵင်းပေႃး မိူၼ်ၼင်ႇႁဵတ်းၽွၼ်းလီၵုသူဝ်ႇတေႃႇပေႃႈမႄႈလႆႈ။ မီးၵႂၢမ်းသွၼ်ၼႂ်းထမ်ႇမဝႃႈ ဢႃႇၼိသူင်ၶွင်ၽွၼ်းလီၵုသူဝ်ႇၶွင်ၵၢၼ်လဵင်ႉလူပေႃႈမႄႈဝႃႈ ပဵၼ်ၵူၼ်းဢၼ်လဵင်ႉလူလုမ်းလႃးပေႃႈမႄႈ ႁိုဝ် ႁူႉၵုမ်ႇမုၼ်ပေႃႈမႄႈ တေလႆႈႁပ်ႉၽွၼ်းလီၵုသူဝ်ႇ 11 လွင်ႈ ႁိုဝ် 12 ႁိုဝ် 13 လွင်ႈ။ ၵူၺ်းၵႃႈ ပႃးၸဵမ်ၶေႃႈတင်းမူတ်းယဝ်ႉ ၽွၼ်းလီဢၼ်တေပဵၼ်မႃးတေႃႇၵူၼ်းႁူႉၵုမ်ႇမုၼ်ပေႃႈမႄႈၼၼ်ႉ မီးသဵၼ်ႈတၢင်းလေႃးၵီႇလႄႈ သဵၼ်ႈတၢင်းဝိၺိၺ်ႇ။ မိူၼ်ၼင်ႇတေပဵၼ်ၵူၼ်းမီးလွင်ႈယဵၼ်ၸႂ် ၵၼ်ႈၵႅၼ်ႇလႆႈ လႄႈ တေမီးသတိ ႁဵတ်းႁႂ်ႈပူၼ်ႉလွတ်ႈလွင်ႈတုၵ်ႉၶ ၼႂ်းၸၢတ်ႈပၢၼ်လႄႈ တေမီးလွင်ႈၶိုၼ်ႈယႂ်ႇ တေပဵၼ်ၵူၼ်းဢွင်ႇမၢၼ်လႆႈငၢႆႈ ႁဵတ်းႁႂ်ႈၶုၼ်ၽီၵႅတ်ႇၶႄႁူမ်ႈငမ်းၽေးၶဵၼ် လႆႈႁပ်ႉၵၢၼ်ယုၵ်ႉယွင်ႈလႄႈ မီးတၢင်းသိူဝ်းတၢင်းၶိုၼ်ႈယႂ်ႇ ၼႂ်းၸၢတ်ႈပၢၼ်ငဝ်းတႄႇမၼ်း။ တေႁၼ်ဝႃႈ ၽွၼ်းလီၸိူဝ်းၼႆႉ တေႁဵတ်းႁႂ်ႈႁဝ်းမီးဢၵျၢင်ႉတၢင်းၼႂ်းႁႂ်ႈလီၶိုၼ်ႈမႃး။ ယွၼ်ႉၵေႃႈ ၵူၼ်းတၢင်းၼွၵ်ႈ တေၸွႆႈႁဝ်းၼမ် ႁွင်ႉဝႃႈ ၸၢတ်ႈပၢၼ်တေလီၶိုၼ်ႈယႂ်ႇမႂ်ႇသုင် ဢမ်ႇမီးဝၼ်းတူၵ်းတႅမ်ႇ ၸွမ်းၽွၼ်းလီၵုသူဝ်ႇ ဢၼ်ႁူႉၵုမ်ႇမုၼ်ပေႃႈမႄႈ။ လိူဝ်သေၼၼ်ႉ ၽြႃးပဵၼ်ၸဝ်ႈလႆႈႁေႃးဝႆႉထႅင်ႈဝႃႈ လၢႆးတွပ်ႇၶိုၼ်းၵုမ်ႇမုၼ်ပေႃႈမႄႈ ဢၼ်သုင်သုတ်း ၵၢၼ်တွပ်ႇတႅၼ်းဢၼ်ယိင်ႈယႂ်ႇလိူဝ်သေပိူၼ်ႈၵေႃႈ ပဵၼ်ၵၢၼ်ၸွႆႈႁႂ်ႈပေႃႈမႄႈမူတ်းသႂ်လူၺ်ႈ ဢဵၼ်ႁႅင်းၵုသူဝ်ႇတၢင်းလီ ႁႂ်ႈပေႃႈမႄႈၸဝ်ႈၵဝ်ႇ လႅတ်းသႅဝ်းလူၺ်ႈၵၢၼ်လီလႄႈ တေႁဵတ်းႁႂ်ႈပေႃႈမႄႈၸဝ်ႈၵဝ်ႇ သတ်ႉထႃႇယုမ်ႇယမ်ဢၼ်ထုၵ်ႇမႅၼ်ႈၼၼ်ႉ လႄႈ ႁႂ်ႈပေႃႈမႄႈၸဝ်ႈၵဝ်ႇမီးသိၼ်လႄႈ ႁႂ်ႈပေႃႈမႄႈၸဝ်ႈၵဝ်ႇႁူႉၸၵ်းလွင်ႈယိုၼ်ႈပၼ်ၸႃႇၵႃႉလႄႈ ႁဵတ်းႁႂ်ႈပေႃႈမႄႈၸဝ်ႈၵဝ်ႇမီးပိင်ႇၺႃႇၼႂ်းထမ်း။ လၢတ်ႈငၢႆႈငၢႆႈၵေႃႈပဵၼ် ၸွႆႈႁႂ်ႈပေႃႈမႄႈၸဝ်ႈၵဝ်ႇပဵၼ်ၵူၼ်းလီလႄႈ မီးထမ်ႇမၼၼ်ႉယဝ်ႉ။ ၽွၼ်းလီၵုသူဝ်ႇၶေႃႈၼႆႉ သွၼ်ပဵၼ်ၵၢၼ်တွပ်ႇတႅၼ်းဢၼ်သုင်လိူဝ်သေပိူၼ်ႈ ယွၼ်ႉဢမ်ႇဝႃႈတေပဵၼ် ၶူဝ်းၶွင်ငိုၼ်းၶမ်း ႁိုဝ် လွင်ႈလုမ်းလႃးၽၢႆႇၼွၵ်ႈၵေႃႈ ဢမ်ႇၼိူင်း မိူင်းလႆႈ လူၺ်ႈၵၢၼ်ႁဵတ်းႁႂ်ႈပေႃႈမႄႈလႆႈၶဝ်ႈထိုင်ထမ်ႇမတြႃးလွင်ႈလီ ယွၼ်ႉပိူဝ်ႈၽွၼ်းလီတေႁဵတ်းၸပ်းတူဝ်ၵႂႃႇ ၵူႈၸၢတ်ႈၸၢတ်ႈၵူႈပၢၼ် ပဵၼ်လွင်ႈတၢင်းဢၼ်ဝႃႈႁဝ်းတေလႆႈပႃးၵၼ်ၵျၢင်ႉၵၼ် ယွၼ်းႁႂ်ႈၽွၼ်းလီပွၵ်ႈၼႆႉသူင်ႇထိုင်ပေႃႈမႄႈႁႂ်ႈၼမ်တီႈသုတ်း။ မိူဝ်ႈၶဝ်ႈၸႂ်ထိုင်လွင်ႈလမ်ႇလွင်ႈယဝ်ႉ တေဢဝ်ၼႆႉၵႂႃႇ ႁဝ်းမႃးႁဵတ်းႁူႉလွၵ်းလၢႆးၵျၢင်ႉၵၢၼ်ၼင်ႈသမႃႇထိၽႃႇဝၼႃႇ ပုၼ်ႈတႃႇပေႃႈမႄႈ ပဵၼ်ၶပ်ႉၶပ်ႉ ပုၼ်ႈတႃႇၽႃႇဝၼႃႇၶမ်ႈၼႆႉ ၽွၼ်းလီတီႈသုတ်း တႃႇတူဝ်ႁဝ်းလႄႈ တေႃႇပေႃႈမႄႈႁဝ်း။ ႁဝ်းတေတီႈႁၢင်ႈႁႅၼ်းတူဝ်ၸႂ်ႁႂ်ႈၽွမ်ႉ တေတီႈလိူၵ်ႈတီႈၵတ်းယဵၼ်လႄႈ ၵိုင်ႇတၢၼ်ႇၶမ်ႈၼႆႉ တေပဵၼ်တီႈႁွင်ႈဝႆႈၽြႃး ဢမ်ႇၼၼ် တီႈယဵၼ်ယဵၼ် ၼႂ်းႁိူၼ်းတႂ်ႈတဵၼ်းႁွမ် ၵၢဝ်ႇထိုင်ၽြႃးပဵၼ်ၸဝ်ႈ ႁႂ်ႈပဵၼ်မင်ႇၵလႃႇ ဝၢႆးသေၼၼ်ႉ တင်ႈၸႂ်ၶုပ်းဝႆႈ ဝူၼ်ႉထိုင်ၵေႃႉပဵၼ်ပေႃႈမႄႈၶွင်ႁဝ်း ၵၢဝ်ႇထိုင်ၸိုဝ်ႈၼႂ်းၸႂ်လႄႈ မွၵ်ႇတူဝ်ၵဝ်ႇဝႃႈ ၵၢၼ်ၼင်ႈသမႃႇထိပွၵ်ႈၼႆႉ ယွၼ်းႁဵတ်းပၼ်ပေႃႈမႄႈ။ ၵၢၼ်တင်ႈၸေႇတၼႃႇၸိုဝ်ႈၼႆႉ ၸွႆႈႁႂ်ႈၸႂ်ႁဝ်းမီး ပဵၼ်ၸႂ်ၵုသူဝ်ႇလႄႈ ပဵၼ်ၵၢၼ်ပိုၼ်ၽၢဝ်ႇမွၵ်ႇတူဝ်ၵဝ်ႇဝႃႈ ၽွၼ်းလီပွၵ်ႈၼႆႉ ႁဝ်းႁဵတ်းယွၼ်ႉၽႂ်။ သွင် ႁႂ်ႈတူဝ်ၸႂ်လႄႈ လူမ်းထူၺ်ႈၸႂ်ႁဝ်းၵတ်းယဵၼ် လႄႈ တႅတ်ႉတတ်းလူမ်းထူၺ်ႈၸႂ်ၼၼ်ႉ သမႃႇထိ ၼင်ႈသမႃႇထိ တေၼင်ႈၸိူင်ႉႁိုဝ်ၵေႃႈလႆႈ ၸွမ်းၼင်ႇဢၼ်တူဝ်ၵဝ်ႇမိုတ်ႈ ၼင်ႈလင်သိုဝ်ႈၵူၺ်းဢမ်ႇၸိုၼ်ႈ လပ်းတႃဝႆႉ ႁႂ်ႈငၢႆႈလူမ်ၸႂ် တေတီႈထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇ ႁဵတ်းၸိူင်ႉၼၼ် သၢမ်သီႇပွၵ်ႈ ပုၼ်ႈတႃႇတူဝ်လႄႈၸႂ်ၵတ်းယဵၼ် လႄႈ လူမ်းထူၺ်ႈၸႂ်။ ဝၢႆးသေၼၼ်ႉ ထူၺ်ႈၸႂ်ႁႂ်ႈပုင်ႇမၢၼ်ႇ လႄႈ ႁူႉၸွမ်းလူမ်းထူၺ်ႈၸႂ်ၶဝ်ႈဢွၵ်ႇ ဢမ်ႇလူဝ်ႇတႅတ်ႉတတ်းလူမ်းထူၺ်ႈၸႂ် လႄႈ ငိၼ်းႁူႉယူႇၸွမ်းလူမ်းထူၺ်ႈၸႂ်ၼၼ်ႉမဝ်မဝ်။ သၢမ် ႁွပ်ႇၸႂ်ဝႆႉယူႇၸွမ်းလူမ်းၸႂ်မိူဝ်ႈလဵဝ် လႄႈ ယူႇၸွမ်းလူမ်းထူၺ်ႈၸႂ်ၶဝ်ႈဢွၵ်ႇ ႁႂ်ႈႁူႉၸွမ်း လႄႈ ဢဝ်ၸႂ်ႁဝ်းၸပ်းသႂ်ႇတီႈလူမ်းထူၺ်ႈၸႂ်ႁဝ်းၼၼ်ႉသေၵေႃႈလႆႈ။ ဝႆႉၸႂ်ငၢႆႈလူမ်ၸႂ် ဢမ်ႇၼႅတ်ႈမႆႈ ဢမ်ႇတႅတ်ႉတတ်းတူဝ်ၵဝ်ႇ။ သင်တူဝ်ၵဝ်ႇၸႂ်ၽူင်ႉပိဝ်ၵေႃႈ ဢမ်ႇပဵၼ်သင် ႁႂ်ႈၶတ်းၸႂ်ၸၼ်ဢဝ်ၸဝ်ႈၵဝ်ႇမႃးၶိုၼ်းတီႈလူမ်းထူၺ်ႈၸႂ်မႂ်ႇ။ သီႇ ႁႂ်ႈဝူၼ်ႉထိုင်ၵုင်ႇမုၼ်ပေႃႈမႄႈ မိူၼ်ၼင်ႇ မိူဝ်ႈၼင်ႈႁိုင်သေ ၸႂ်ယဵၼ်မႃး ယူႇၸွမ်းလူမ်းထူၺ်ႈၸႂ်လႆႈမႃး ၶၢဝ်းၼိုင်ႈမွၵ်ႈ 50 မိၼိတ်ႉ လႄႈ ပေႃးၼၼ် ဝူၼ်ႉထိုင်ၽၢင်ႁၢင်ႈပေႃႈမႄႈ ၵမ်းၵေႃႉၵေႃႉ ဢမ်ႇၼၼ် တႄႇတီႈမႄႈႁိုဝ်ပေႃႈၵေႃႈလႆႈ။ ဝူၼ်ႉထိုင်ၼႃႈၶွင်ၶဝ် မိူဝ်ႈယုမ်ႉလႄႈ မိူဝ်ႈမီးတၢင်းသိူဝ်း၊ ဝူၼ်ႉထိုင်ၽွၼ်းလီ ဢၼ်ၶဝ်ယၢမ်ႈႁဵတ်းပၼ်ႁဝ်း မိူၼ်ၼင်ႇမိူဝ်ႈမႄႈပႃးတွင်ႉႁဝ်း ဢမ်ႇၼၼ် မိူၼ်ၼင်ႇမိူဝ်ႈမႄႈလႆႈလဵင်ႉလူႁဝ်းလႄႈ တေႃႇထိုင်မိူဝ်ႈမႄႈၶတ်းၸႂ်ႁဵတ်းၵၢၼ် ပုၼ်ႈတႃႇႁဝ်းတေၶဝ်ႈႁဵၼ်းၼၼ်ႉ ၶဝ်ၶႂ်ႈႁႂ်ႈႁဝ်းလႆႈလီသေၶဝ်လႄႈ ႁႂ်ႈဝူၼ်ႉထိုင်ၵူႈလွင်ႈလွင်ႈ ဢၼ်ၶဝ်ယၢမ်ႈႁဵတ်းပၼ်ႁဝ်း ႁႂ်ႈၸႂ်ႁဝ်းငိၼ်းႁူႉ လွင်ႈတၢင်းႁၵ်ႉလႄႈတၢင်းလီ ဢၼ်ၶဝ်မီးတေႃႇႁဝ်း။ မိူၼ်မိူဝ်ႈသင်မီးၸႂ်ၶႂ်ႈႁႆႈၵေႃႈ တေလႆႈႁႆႈဢွၵ်ႇမႃး ဢမ်ႇလူဝ်ႇဢၢႆ။ ယွၼ်ႉၼၼ် ႁဝ်းတိုၵ်ႉၽိုၵ်းၸႂ် ႁႂ်ႈႁူႉလွင်ႈၵုင်ႇမုၼ်လႄႈ လႆႈလဵင်ႉႁူဝ်ၸႂ်ႁဝ်းယူႇ။ ႁႃႈ ၽႄမဵတ်ႉတႃႇလႄႈ ဢထိထၢၼ်ႇ။ မိူဝ်ႈၸႂ်ႁဝ်းမီးတၢင်းႁၵ်ႉလႄႈ ၵုင်ႇမုၼ်ဝၢႆးသေၼၼ်ႉ ပိၼ်ႇလွင်ႈငိၼ်းႁူႉၼၼ်ႉ ပဵၼ်လွင်ႈမဵတ်ႉတႃႇ သူင်ႇၵႂႃႇထိုင်ပေႃႈမႄႈၼႂ်းၸႂ် ယွၼ်းသူးပၼ်ၸဝ်ႈ။ သင်ၸဝ်ႈမီးဢသၢၵ်ႈယူႇ ယွၼ်းႁႂ်ႈၸဝ်ႈမီးပၢႆးယူႇလီ တဵမ်ထူၼ်ႈလႄႈ မီးတၢင်းသိူဝ်း ပူၼ်ႉတုၵ်ႉၶတင်းသဵင်ႈ။ သင်ၸဝ်ႈမီးဢသၢၵ်ႈယူႇ တေလႆႈဝူၼ်ႉထိုင်ၽၢင်ႁၢင်ႈၸဝ်ႈ ၼင်ႈယူႇၽၢႆႇၼႃႈႁဝ်း လၢတ်ႈၼႂ်းၸႂ်ဝႃႈ ယွၼ်းႁႂ်ႈပေႃႈမႄႈမီးပၢႆးယူႇလီတဵမ်ထူၼ်ႈ ဢႃႇယုယိုၼ်းယၢဝ်း ပူၼ်ႉတုၵ်ႉၶတင်းသဵင်ႈ၊ ႁိုဝ်ယွၼ်းႁႂ်ႈပေႃႈမႄႈမီးၸႂ်ဢၼ်ၵတ်းယဵၼ် မီးတၢင်းသိူဝ်း ပူၼ်ႉလွတ်ႈတုၵ်ႉၶတူဝ် တုၵ်ႉၶၸႂ် ယွၼ်းသူးလွႆးလွႆး ၸွမ်းဢၼ်ႁဝ်းမုင်ႈမွင်း ၶႂ်ႈႁႂ်ႈၶဝ်လႆႈႁပ်ႉၼၼ်ႉ။ သင်ပေႃႈမႄႈလႆႈတၢႆၵႂႃႇယဝ်ႉ ႁႂ်ႈႁဝ်းႁဵတ်းမိူၼ်ႁွပ်ႇလူၺ်ႈၸႂ် ႁူႉၸွမ်းဝိၺ်ႇၺိၺ်ႇၶဝ်ၸဝ်ႈ ယွၼ်းႁႂ်ႈၶဝ်လႆႈႁပ်ႉႁူႉၽွၼ်းလီၵုသူဝ်ႇ ဢၼ်ႁဝ်းသူင်ႇပၼ်ၵႂႃႇ။ ႁူၵ်း ၽွၼ်းလီယၢတ်ႇၼမ်ႉ သူင်ႇပၼ်ၽွၼ်းလီၵုသူဝ်ႇ ၼႂ်းလၢႆးဢၼ်ႁဝ်းမိုတ်ႈၵိုဝ်းၼၼ်ႉၵေႃႈလႆႈ။ ဢဝ်ၼမ်ႉမူတ်းသႂ်သေယၢတ်ႇ။ မိူဝ်ႈယၢတ်ႇၼမ်ႉၼၼ်ႉ ႁႂ်ႈႁဝ်းတင်ႈၸႂ်ဝႃႈ ၽွၼ်းလီပွၵ်ႈၼႆႉ ယိူင်းၸူးထိုင်ပေႃႈမႄႈလႄႈ လၢတ်ႈထိုင်ၸိုဝ်ႈၸဝ်ႈ။ ဢၼ်မီးၵုင်ႇမုၼ်တေႃႇႁဝ်းၶႃႈ တင်းၸၢတ်ႈၼႆႉလႄႈ မိူဝ်ႈဝၼ်းလင်ပူၼ်ႉမႃး ႁႂ်ႈပူၼ်ႉဝႃႈ ၽွၼ်းလီၵုသူဝ်ႇၼႆႉ ပဵၼ်ၶွင်ၸဝ်ႈ။ ၸဵတ်း သိုပ်ႇၼင်ႈၵၢၼ်ၵႂၢတ်ႇထႅင်ႈ ၸွမ်းလူၺ်ႈၸႂ်ဢၼ်ၵတ်းယဵၼ်လႄႈ မိူဝ်ႈၼင်ႈတေၸႂ်ယဵၼ်လႄႈ မီးတၢင်းသိူဝ်းၼမ်တိူဝ်းထႅင်ႈ ယွၼ်ႉဝႃႈႁဝ်းလႆႈပွႆႇပႅတ်ႈ လွင်ႈႁၼ်ပုၼ်ႈသုၼ်ႇတူဝ်ၵႅပ်ႉၼိုင်ႈယဝ်ႉ။ ပေႃးမႃးထွမ်ႇၶိုၼ်း မိူဝ်ႈပၢၼ်ၽြႃးပဵၼ်ၸဝ်ႈ ၸဝ်ႈမႁႃႇမွၵ်ႉၵလႃႇ ၸဝ်ႈရႁၼ်းတႃႇ ယူႇၽၢႆႇသၢႆႉၽြႃးပဵၼ်ၸဝ်ႈ လၢတ်ႈဝႆႉဝႃႈ မၼ်းၸဝ်ႈမီးၼမ်ႉၵတ်ႉဢဵၼ်ႁႅင်းယႂ်ႇလူင်သေ ၵႂႃႇမႃးလႆႈဝႆးလၢႆတီႈ လူၺ်ႈဝိၺိၺ်ႇယူႇ။ ယူႇမႃးဝၼ်းၼိုင်ႈ မၼ်းၸဝ်ႈဝူၼ်ႉထိုင်ၵေႃႉပဵၼ်မႄႈဢၼ်တၢႆၵႂႃႇယဝ်ႉ။ မၼ်းၸဝ်ႈလႆႈႁၼ်ဝႃႈ မႄႈမၼ်းၸဝ်ႈလႆႈတၢႆပဵၼ်ၽီပိတႃႇ လႄႈ မီးႁၢင်ႈၽၢင်တုၵ်ႉၶၶၢၼ်ၸႂ် လႄႈ တွင်ႉမႆႈလီဢီးလူၼႃႇလႄႈ လူၺ်ႈဢဵၼ်ႁႅင်းဢၼ်ႁူႉၵုင်ႇမုၼ်ယႂ်ႇ ၸဝ်ႈမႁႃႇမွၵ်ႉၵလႃႇ ၶတ်းၸႂ်တေၸွႆႈထႅမ် ၵေႃႉပဵၼ်မႄႈႁႂ်ႈပူၼ်ႉတုၵ်ႉၶ။ ၸဝ်ႈၸင်ႇလူင်းၵႂႃႇတီႈမိူင်းငရၢႆး ၵႂႃႇတူၺ်းမႄႈ လႄႈ သူင်ႇမဵတ်ႉတႃႇ ဢဝ်ဢဵၼ်ႁႅင်းတင်းသဵင်ႈ သူင်ႇမဵတ်ႉတႃႇပၼ်မႄႈ။ ၵူၺ်းယွၼ်ႉဝူတ်ႈၵၢမ်ႇၶွင်မႄႈ ၼၵ်းၼႃႁႅင်းၼမ်လိူဝ်သေ ဢၼ်ၸဝ်ႈတေၵႄႈလိတ်ႈလႆႈပႃးလဵဝ်။ လိုၼ်းသုတ်း ၽြႃးပဵၼ်ၸဝ်ႈပၼ်ၶေႃႈၵႄႈလိတ်ႈဢၼ်ၸႅင်ႈလႅင်း ဝႃႈႁႂ်ႈၸဝ်ႈမႁႃႇမွၵ်ႉၵလႃႇ ႁဵတ်းၵုသူဝ်ႇယႂ်ႇ ၵၢပ်ႈသွမ်းသွင်မူႇယႂ်ႇ လႄႈ သူင်ႇၵုသူဝ်ႇပၼ်ၵေႃႉပဵၼ်မႄႈ ၸင်ႇတေပူၼ်ႉလွတ်ႈဝူတ်ႈၵၢမ်ႇၼႆႉ။ ၸဝ်ႈမႁႃႇမွၵ်ႉၵလႃႇ ၸင်ႇႁဵတ်းၸွမ်းၵႂၢမ်းၽြႃးပဵၼ်ၸဝ်ႈၸီႉၼႄပၼ် ၸင်ႇလႆႈပဵၼ်မႃးတီႈၵၢပ်ႈသွမ်းယၢတ်ႇၼမ်ႉ။ ဝၼ်းလိုၼ်းသုတ်းၶွင်ၼႂ်းဝႃႇ မိူၼ်ၼင်ႇၵုသူဝ်ႇတင်းသဵင်ႈ ဢၼ်လႆႈႁဵတ်းပၼ်ၵေႃႉပဵၼ်မႄႈတူဝ်ၵဝ်ႇလႄႈ ဝိၺိၺ်ႇမႄႈၶွင်ၸဝ်ႈ ႁႂ်ႈလႆႈႁပ်ႉၽွၼ်းၵုသူဝ်ႇၼၼ်ႉလႄႈ ပူၼ်ႉလွတ်ႈၸၢတ်ႈပိၵ်ႉတႃႇတင်းသဵင်ႈသေ တေၵႂႃႇတႄႇၸၢတ်ႈမႂ်ႇဢၼ်လီလႄႈ မီးတၢင်းသိူဝ်းလိူဝ်ၵဝ်ႇ။ ပဵၼ်တီႈမႃးၶွင်ၽိင်ႈထုင်းယၢတ်ႇၼမ်ႉၵူႈပီပီ ဢမ်ႇလိူဝ်သေ ၸဝ်ႈမႁႃႇမွၵ်ႉၵလႃႇ ၸဝ်ႈရႁၼ်းတႃႇ ၽူႈဢၼ်မီးၼမ်ႉၵတ်ႉပၢႆးပိင်ႇၺႃႇယႂ်ႇ ယင်းၸႂ်ႉလွၵ်းလၢႆးႁဵတ်းၽွၼ်းလီၵုသူဝ်ႇသေ ယိုၼ်ႈၸူးသူင်ႇမဵတ်ႉတႃႇပၼ် ပုၼ်ႈတႃႇတေၸွႆႈထႅမ်ၵေႃႉပဵၼ်မႄႈ။ ၵေႃႈၶႂ်ႈဝႃႈ ၵၢၼ်ႁဵတ်းၵုသူဝ်ႇသေ ယိုၼ်ႈၸူးပၼ်ၵူၼ်းသဵင်ႈၵၢမ်ႇ ဢမ်ႇၼၼ် ပေႃႈမႄႈဢၼ်တၢႆၵႂႃႇ ပဵၼ်လွၵ်းလၢႆးဢၼ်လႆႈလွင်ႈတၢင်းမၼ်းလႄႈ မီးလွင်ႈလမ်ႇလွင်ႈတႄႉတႄႉ ဢၼ်လုၵ်ႈလၢင်းတၢင်းလင် တေလႆႈၶတ်းၸႂ်ႁဵတ်း ပုၼ်ႈတႃႇတေတွပ်ႇတႅၼ်းၵုင်ႇမုၼ်ၸဝ်ႈ။ လွၵ်းလၢႆးတႃႇတေတွပ်ႇတႅၼ်းၵုင်ႇမုၼ်ၸဝ်ႈ ဢၼ်လမ်ႇလွင်ႈ ပဵၼ်ၵၢၼ်လဵင်ႉလူၸဝ်ႈ မိူဝ်ႈၵႄႇထဝ်ႈမႃး။ ပေႃႈမႄႈၵႄႇထဝ်ႈမႃး ႁဝ်းတေလႆႈတူၺ်းထိုင် ဢမ်ႇဝႃႈတေပဵၼ်တူဝ်လႄႈၸႂ် ဢဝ်ၸႂ်သႂ်ႇလွင်ႈလၢႆးၵိၼ် ၵၢၼ်လပ်းၼွၼ်းလႄႈ ပၢႆးယူႇလီၸဝ်ႈ ဢမ်ႇၶၢတ်ႇ ယႃႇပွႆႇႁႂ်ႈၸဝ်ႈလႆႈငိၼ်းႁူႉမွင်ၸႂ်သေဢိတ်း။ ၽင်တူၺ်းလႆႈငၢႆႈငၢႆႈဝႃႈ ၸဝ်ႈထဝ်ႈမႃးၵူႈဝၼ်းၼၼ်ႉၵေႃႈ ပဵၼ်မိူဝ်ႈၸဝ်ႉဝၼ်းမႂ်ႇ မိူဝ်ႈလႂ်ၸဝ်ႉၵေႃႈ ၶႂ်ႈဝႃႈၸဝ်ႈၼႆႉထဝ်ႈမႃးထႅင်ႈဝၼ်းၼိုင်ႈ။ ပေႃးၸိူင်ႉၼၼ် ယႃႇပေပႂ်ႉႁႂ်ႈၸဝ်ႈထဝ်ႈ ဢမ်ႇပႆႇလႆႈယဝ်ႉ ၸင်ႇၵွႆႈလုမ်းလႃး။ ႁဝ်းတေလႆႈတွပ်ႇတႅၼ်းၸဝ်ႈ ၵုင်ႇမုၼ်ၸဝ်ႈ ႁဝ်းတေလႆႈတႄႇတီႈမိူဝ်ႈၼႆႉယဝ်ႉ။ သင်ပေႃႈမႄႈမီးၼႃႈၵၢၼ် လုၵ်ႈလၢင်းတေလႆႈၶဝ်ႈၵႂႃႇၸွႆႈထႅမ် ပုၼ်ႈတႃႇတေ ၸဝ်ႈတေမီးၶၢဝ်းယၢမ်းလိုဝ်ႈႁိူဝ်ႉၼမ်သေၼႆႉ ယွၼ်ႉတင်းၸၢတ်ႈပၢၼ်ဢၼ်ပူၼ်ႉမႃး ၸဝ်ႈႁိူဝ်ႉပုၼ်ႈတႃႇႁဝ်းမႃးၼမ်ယဝ်ႉ။ လိူဝ်သေၼၼ်ႉ ပေႃးမီးၶၢဝ်းယၢမ်း တေလႆႈပႃးၸဝ်ႈၵႂႃႇၵျွင်း ၵႂႃႇထွမ်ႇထမ်းတြႃးၽြႃးပဵၼ်ၸဝ်ႈ ၵႂႃႇဢွၼ်ႁဵတ်းၵၢၼ်လီၵုသူဝ်ႇ ပုၼ်ႈတႃႇၸဝ်ႈတေမီးၸႂ်ၵတ်းယဵၼ်လႄႈ ၸႂ်ႉၶၢဝ်းယၢမ်းဢၼ်ပွတ်းၼႂ်းၸၢတ်ႈပၢၼ်ၼႆႉ ႁႂ်ႈမီးၽွၼ်းလီတီႈသုတ်း။ ႁိုဝ် ၵႅတ်ႇၶႄၸိုဝ်ႈသဵင်ၸိူဝ်ႉၶိူဝ်းၶေႃႈၼႆႉ ဢမ်ႇႁဵတ်းတူဝ်ပႅတ်ႈလၢႆ ၼႂ်းတၢင်းဢၼ်ၽိတ်းသိၼ် ဢမ်ႇႁဵတ်းလွင်ႈၽိတ်းပၵ်းပိူင် ႁိုဝ် ၽိတ်းသိၼ် ဢမ်ႇႁဵတ်းႁႂ်ႈပေႃႈမႄႈလႆႈဢၢႆၶၢႆၶီႈၼႃႈ။ ႁဝ်းတေလႆႈႁဵတ်းတူဝ်ပဵၼ်ၵူၼ်းလီ ႁဵတ်းတူဝ်ဢၼ်ၵိုင်ႇတၢၼ်ႇ တွၼ်ႈတႃႇတေၵႅတ်ႇၶႄၸိုဝ်ႈသဵင်ၸိူဝ်ႉၶိူဝ်းၸဝ်ႈ ဢၼ်လႆႈသၢင်ႈမႃးဝႆႉ ၵေႃႈပဵၼ်လၢႆးတွပ်ႇတႅၼ်းၸဝ်ႈ တၢင်းဢွမ်ႈဢွမ်ႈဢၼ်လမ်ႇလွင်ႈ။ ယွၼ်ႉပေႃႈမႄႈၵူႈၵေႃႉ မုင်ႈမွင်းၶႂ်ႈႁၼ်လုၵ်ႈပဵၼ်ၵူၼ်းလီ သင်လုၵ်ႈႁဵတ်းလွင်ႈမိူၵ်ႈမႆႈၼၼ်ႉၵေႃႈ မိူၼ်ၼင်ႇႁဵတ်းႁၢႆႉႁူဝ်ၸႂ်ပေႃႈမႄႈႁၢႆႉႁႅင်း။ ပဵၼ်ၵူၼ်းလီဢၼ်ၵိုင်ႇတၢၼ်ႇ ဢၼ်ပေႃႈမႄႈတမ်းၸႂ် ႁႂ်ႈလႆႈၵူႈၵေႃႉသေၵမ်း။ မႂ်ႇသုင်ၶႃႈ ယိၼ်းၸူမ်းၽူႈႁပ်ႉထွမ်ႇတင်းသဵင်ႈၶႃႈ။ လိုၼ်းသုတ်းမႃး ယႃႇပေလိုမ်းၵူတ်း